ၶၢဝ်ႇ ၸုမ်းသိုၵ်းလေႃးလႄး SSPP ၶဝ်ႈသွၵ်ႈတၢဝ်ႁိူၼ်းယေးၵူၼ်းမိူင်းတီႈလႆႈၶႃႈ။ ဢမ်ႇႁူႉဝႃႈ ယွၼ်ႉလွင်ႈတၢင်းၸိူင်ႉႁိုဝ်သေ ၸုမ်းသိုၵ်းလေႃးလႄး SSPP ၶဝ်ႈသွၵ်ႈတၢဝ်ႁိူၼ်းၵူၼ်းမိူင်း တီႈဝၢၼ်ႈၵုင်းယိုဝ်ႉ ဢိူင်ႇပၢင်သၢင်း ၸႄႈဝဵင်းလႆႈၶႃႈ ၽွင်းၸဝ်ႈႁိူၼ်းပၢႆႈၽေးသိုၵ်းၼၼ်ႉ ဝႃႈၼင်ႇၼႆ။ မိူဝ်ႈဝၼ်းထီႉ 18 လိူၼ်ဢေႇပရႄႇ ပီ 2023 ဝၼ်းလိူၼ်ႁႃႈလပ်း ပီတႆး 2117 ၼီႈ ၸုမ်းသိုၵ်းလေႃးလႄး ဢၼ်ၸႂ်ႉမိၵ်ႈမၢႆ SSPP သေ တူင်ႉၼိုင်ဝႆႉ ပွတ်းၼႂ်းဢိူင်ႇပၢင်သၢင်း ၸႄႈဝဵင်းလႆႈၶႃႈၼၼ်ႉ ၶဝ်ႈသွၵ်ႈတၢဝ် ၼႂ်းႁိူၼ်းၼႂ်းယေးလုင်းသြႃႇဝီႉ ၶူဝ်းႁိူၼ်းသမ်ႉ ပေႃးမၢၵ်ႇပေႃးမိူဝ်ၵႂႃႇမူတ်းၼႆယဝ်ႉ။ ၼႂ်းဝၼ်းလဵဝ်ၵၼ်ၵူၺ်းၼင်ႇၵဝ်ႇ တီႈဝၢၼ်ႈပႅၵ်ႇၸပ်း ဢိူင်ႇဝၢၼ်ႈတူင်ႇၵိင်ႇ ၸႄႈဝဵင်းမိူင်းၼွင် ၸႄႈဝဵင်းၵေးသီးၼၼ်ႉၵေႃႈ ၸုမ်းသိုၵ်းလေႃးလႄး SSPP ၶဝ် ၽွၵ်ႈၽၵ်းတူႁိူၼ်းၵူၼ်းမိူင်းသေ ဢထမ်ႇမ ၶဝ်ႈသွၵ်ႈတၢဝ်ၼႂ်းႁိူၼ်းလင်ၼိုင်ႈ ဢဝ်ၶူဝ်းၶွင်ၼႂ်းႁိူၼ်းၼႂ်းယေး ဢၼ်မီးၵႃႈၶၼ်ၵႂႃႇသေဢမ်ႇၵႃး ဢၼ်ဢမ်ႇဢဝ်ၵႂႃႇလႆႈၵေႃႈ တွႆႇယႃႉၵွႆပႅတ်ႈ ဝႃႈၼင်ႇၼႆ။ ၸုမ်းသိုၵ်းလေႃးလႄး ဢၼ်တူင်ႉၼိုင်ၼႂ်းပိုၼ်ႉတီႈမိူင်းတႆးပွတ်းၸၢၼ်း မိူၼ်ၼင်ႇ မိူင်းၼွင်၊ လႆႈၶႃႈ၊ ပၢင်လူင်၊ မိူင်းၵိုင် လႄႈ ထႅင်ႈလၢႆလၢႆပိုၼ်ႉတီႈၼႆႉ ၵႆႉမီးလွင်ႈၽွၵ်ႈၽၵ်းတူႁိူၼ်းယေးၵူၼ်းမိူင်းသေ ၶဝ်ႈယႃႉတၢဝ်ဢဝ်လၢႆၶူဝ်းၶွင်ၵူၼ်းမိူင်း ဢၼ်မီးၵႃႈၶၼ် ၽွင်းၸဝ်ႈႁိူၼ်းဢမ်ႇယူႇၼၼ်ႉ ဝႃႈၼင်ႇၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ ၶိုၵ်ႉတွၼ်းမီးၼင်ႇၼႆၶႃႈ။ မႂ်ႇသုင်တင်းသဵင်ႈၶႃႈ။ ပၢင်တိုၵ်းၼႂ်းၵႄႈသိုၵ်းမၢၼ်ႈလႄႈ ၸုမ်းႁူမ်ႈပွင် KNU KNLA ၼႂ်းၸႄႈဝဵင်းမျႃႉဝတီႇ 2 ဝၼ်း ၽၢႆႇသိုၵ်းမၢၼ်ႈတူၵ်းသုမ်းတင်းၼမ်။ သိုၵ်းမၢၼ်ႈလႄႈ ၸုမ်းႁူမ်ႈပွင် KNU KNLA PDF ၶဝ် လႆႈပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈမႄးၵႃႉၼႄႇ ၼႂ်းၸႄႈဝဵင်းမျႃႉဝတီႇ ၸႄႈမိူင်းယၢင်းၽိူၵ်ႇ 2 ဝၼ်းထပ်းၵၼ်။ ၽၢႆႇၶွင်ႇသီႇသိုၵ်းမၢၼ်ႈတၢႆ 24 ၵေႃႉ၊ ၽၢႆႇၸုမ်းႁူမ်ႈပွင်ၶဝ်တူၵ်းသုမ်းသွင်ၵေႃႉ။ သၢႆသိုၵ်းၵေႃႇပလႃႇ ပိုၼ်ၽၢဝ်ႇဢွၵ်ႇဝႆႉပဵၼ်တၢင်းၵၢၼ်ၼင်ႇၼႆ။ မိူဝ်ႈဝၼ်းထီႉ 18 လိူၼ်ဢေႇပရႄႇ ပီ 2023 ၶၢဝ်းယၢမ်းၵၢင်ၼႂ်ၸဝ်ႉ မိူင်းပႆႇလႅင်းၼၼ်ႉ ၶွင်ႇသီႇသိုၵ်းမၢၼ်ႈ ယိုဝ်းမၢၵ်ႇလူင်ပွႆႇသႂ်ႇ တီႈႁိမ်းဝၢၼ်ႈမႄးၵႃႉၼႄႇ ၼႂ်းပိုၼ်ႉတီႈၸေႃႇမၢႆး ဢဝ်ႁူမ်ႇလူမ်ႈပၼ် သၢႆသိုၵ်းၶဝ် ဢၼ်တိုၵ်ႉထူဝ်းသိုၵ်းၶိုၼ်ႈမႃးၼၼ်ႉလႄႈ ဝၢႆးၼၼ်ႉ လႆႈပဵၼ်ပၢင်တိုၵ်းၵၼ်တင်း သိုၵ်းၵေႃႇပလႃႇ ႁူမ်ႈပႃးတင်း ၸုမ်းဢူၺ်းလီတပ်ႉႁူမ်ႈပွင်ၶဝ်လႄႈ ၽၢႆႇသိုၵ်းမၢၼ်ႈတၢႆသီႇၵေႃႉ မၢတ်ႇၸဵပ်းႁႃႈၵေႃႉ သိမ်းလႆႈၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယမ်းသိုၵ်းမၢၼ်ႈ ၵွင်ႈ 40 mm ၼိုင်ႈလဝ်း ၵွင်ႈ AK ၼိုင်ႈလဝ်း။ ဝၢႆးၼၼ်ႉ သိုၵ်းမၢၼ်ႈယိုဝ်းမၢၵ်ႇလူင်ဢမ်ႇထၢတ်ႇလႄႈ ၽၢႆႇၸုမ်းႁူမ်ႈပွင်လုၵ်ႉၽိုၼ်ႉၶဝ် မီးလွင်ႈမၢတ်ႇၸဵပ်းၸဵတ်းၵေႃႉလႄႈ တူၵ်းသုမ်းၼိုင်ႈၵေႃႉ ဝႃႈၼင်ႇၼႆ။ သိုပ်ႇသေၼႆႉၵေႃႈ ထိုင်မႃးၼႂ်းဝၼ်းထီႉ 19 လိူၼ်ဢေႇပရႄႇ ပီ 2023 ၶၢဝ်းယၢမ်းၵၢင်ၼႂ်ၸဝ်ႉၼၼ်ႉ သိုၵ်းမၢၼ်ႈယိုဝ်းမၢၵ်ႇလူင်သႂ်ႇၸိူဝ်းႁိမ်းႁွမ်းဝၢၼ်ႈမႄးၵႃႉၼႄႇ ၼႂ်းပိုၼ်ႉတီႈၸေႃႇမၢႆးၼၼ်ႉသေ ဢဝ်ႁူမ်ႇလူမ်ႈပၼ်သၢႆသိုၵ်းၶဝ် ဢၼ်ထူဝ်းသိုၵ်းၶိုၼ်ႈမႃးၼၼ်ႉထႅင်ႈလႄႈ ယၢမ်းၵၢင်ၼႂ် 6 မူင်းၼၼ်ႉ တႄႇပဵၼ်ပၢင်တိုၵ်းၵၼ်ထႅင်ႈလႄႈ ၼႂ်းပၢင်တိုၵ်းၼၼ်ႉ ၽၢႆႇသိုၵ်းမၢၼ်ႈလူႉတၢႆ 20 ၵေႃႉလႄႈ မၢတ်ႇၸဵပ်း 18 ၵေႃႉ ဝႃႈၼင်ႇၼႆ။ ၽၢႆႇၸုမ်းႁူမ်ႈပွင်ၶဝ် သိမ်းလႆႈၶိူင်ႈၵွင်ႈၵၢင်ႇသိုၵ်းမၢၼ်ႈ ၵွင်ႈ MA1 ၼိုင်ႈလဝ်း၊ ၵွင်ႈ MA2 ၼိုင်ႈလဝ်း၊ ၵွင်ႈ MA3 ၼိုင်ႈလဝ်း၊ ပျွင်းၼႃႇတူဝ်ႇၼိုင်ႈလဝ်း၊ ၶွမ်ႇမၢၼ်ႇတူဝ်ႇပျွင်း 60 ၼိုင်ႈလဝ်း၊ ပျွင်း 60 ဢၼ်ယၢဝ်းၼိုင်ႈလဝ်း၊ မၢၵ်ႇၵွင်ႈၼႃႇတူဝ်ႇ 520 လုၵ်ႈ၊ သၢႆမၢၵ်ႇၵွင်ႈၼႃႇတူဝ်ႇ 12 သဵၼ်ႈ၊ မၢၵ်ႇၵွင်ႈဢပႃႇသႃႇ 1500 လုၵ်ႈ၊ မၢၵ်ႇၵွင်ႈ AK 140 လုၵ်ႈ၊ မၢၵ်ႇ 60 mm 23 လုၵ်ႈ၊ မၢၵ်ႇၵီႇၼႃႇၵႃႇ 20 လုၵ်ႈ၊ မၢၵ်ႇ 40 mm 39 လုၵ်ႈ၊ မႅၵ်ႉၵွင်ႈ MA 19 မႅၵ်ႉ၊ မႅၵ်ႉၵွင်ႈ AK ၼိုင်ႈမႅၵ်ႉ၊ မၢၵ်ႇယဵပ်ႇၸဵတ်းလုၵ်ႈလႄႈ မၢၵ်ႇပွမ်းသွင်လုၵ်ႈ ၸိူဝ်းၼႆႉယူႇယဝ်ႉ။ ဝၼ်းထီႉ 19 လိူၼ်ဢေႇပရႄႇ တႄႇၶၢဝ်းယၢမ်းၵၢင်ၼႂ် 8 မူင်းၶိုင်ႈၼၼ်ႉ သိုၵ်းမၢၼ်ႈယိုဝ်းမၢၵ်ႇလူင်တင်းၼမ်လႄႈ ဢဝ်ႁိူဝ်းမိၼ်တိုၵ်းမႃးတိုၵ်းၸွႆႈ ဢမ်ႇယွမ်းႁႃႈၵမ်းလႄႈ သၢႆသိုၵ်းၵေႃႇပလႃႇ လႆႈတူၵ်းသုမ်းၼိုင်ႈၵေႃႉ ဝႃႈၼင်ႇၼႆ။ ၸုမ်းႁူမ်ႈပွင်ဢၼ်ႁူမ်ႈၵၼ်တိုၵ်းၼၼ်ႉတႄႉ ပဵၼ် KNU တပ်ႉၸုမ်း 6 သၢႆသိုၵ်းၵေႃႇပလႃႇ သၢႆသိုၵ်း 1၊ သၢႆသိုၵ်းၵေႃႇပလႃႇ သၢႆသိုၵ်း 2၊ သၢႆသိုၵ်းၸႃႇတိၼိတ်ႉ ၾႅတ်ႇတရႄႇဝိၼ်း ၵူဝ်းတႅၼ်းဢီးၵိူဝ်ႇ FWGE လႄႈ ၸုမ်းသီလႅင် ႁူမ်ႈပႃးတင်းၸုမ်းလုၵ်ႉၽိုၼ်ႉၶဝ်။ ၽၢႆႇတပ်ႉသိုၵ်းမၢၼ်ႈသမ်ႉပဵၼ် ၶလယ 275၊ ၶမယ 255 လႄႈ ၶလယ 102၊ တပ်ႉမ 2၊ ၶလယ 207၊ BGF 1019 ၸိူဝ်းၼႆႉၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ ငဝ်းလႅင်းႁုင်ႈမႂ်ႇ ဢွၵ်ႇၼႄမီးဝႆႉၼင်ႇၼႆၶႃႈ။ ၶၢဝ်ႇၾႆးမႆႈဝတ်ႉၵျွင်း တီႈလွၵ်ႉၸွၵ်ႇ သင်ႇၶႃႇၸဝ်ႈပႃးၼိုင်ႈ လူႉလွၼ်ႇ။ ဝၼ်းထီႉ 19 4 လိူၼ် ပီ 2023 ယၢမ်းၵၢင်ၶမ်ႈ 9 မူင်း ပဵၼ်လွင်ႈၾႆးမႆႈ ဝတ်ႉၵျွင်းၽြႃးၽျူႇ ၽြႃးၶဝ် ဢိူင်ႇၽွင်းတေႃး ၸႄႈဝဵင်းလွၵ်ႉၸွၵ်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း သင်ႇၶႃႇၸဝ်ႈပႃးၼိုင်ႈ လႆႈလူႉလွၼ်ႇၵႂႃႇၼႂ်းၾႆးသေ ပႃးၼိုင်ႈ လႆႈတိူဝ်ႉမၢတ်ႇၸဵပ်းၵႂႃႇ ဝႃႈၼင်ႇၼႆ။ ၽူႈၶဝ်ႈၸုမ်းပရႁိတ ဢၼ်လႆႈၵႂႃႇၸွႆႈၶႄမွတ်ႇၾႆးၵေႃႉၼိုင်ႈ လၢတ်ႈၵႂႃႇတီႈၽူႈသိုဝ်ႇၶၢဝ်ႇ VOM ဝႃႈ ၾႆးတႄႇမႆႈၵၢင်ၶမ်ႈ 9 မူင်း ငိၼ်းဝႃႈတႄႉ လုၵ်ႉတီႈၶဝ်တႆႈၾႆးတဵၼ်းသေ လမ်းမႆႈၵႂႃႇၼႆဢေႃႈ။ လူႉၵွႆၵႂႃႇတၢင်းလင်ယဝ်ႉၶႃႈ။ သင်ႇၶႃႇၸဝ်ႈပႃးၼိုင်ႈ လူႉလွၼ်ႇၵႂႃႇၼႂ်းၾႆး၊ တႃႇပႃးၼိုင်ႈတႄႉ လုၵ်ႉၼိူဝ်ၵျွင်းသေ ဝႅၼ်တူၵ်းလႄႈ လႆႈတၢင်းမၢတ်ႇၸဵပ်းၵႂႃႇဢေႃႈ ဝႃႈၼင်ႇၼႆ။ ၽၢႆႇၸွႆႈထႅမ် သိုပ်ႇလၢတ်ႈထႅင်ႈဝႃႈ တီႈဢၼ်ၾႆးမႆႈၼၼ်ႉ ၽၢႆႇတပ်ႉၶႄမွတ်ႇၾႆး ၸုမ်းၶွႆႇၶႃပႄလႅင် လႄႈ ၸုမ်းပရႁိတ ႁူမ်ႈပႃးတင်းၵူၼ်းဝၢၼ်ႈၶဝ် ဢွၼ်ၵၼ်ၸွႆႈၶႄမွတ်ႇ ၶၢဝ်းႁိုင် 2 ၸူဝ်ႈမူင်း ၾႆးၸင်ႇမွတ်ႇၵႂႃႇ။ ၵူၺ်းၵႃႈ ဝတ်ႉၵျွင်းလႄႈ ႁုၼ်ႇႁၢင်ႈၽြႃး ၶူဝ်းႁိူၼ်းၶူဝ်းယေး ၼႂ်းဝတ်ႉၼႂ်းဝႃး ပႃးၵႂႃႇၼႂ်းၾႆးမူတ်းယဝ်ႉ။ လွင်ႈလူႉသုမ်း ၶၢတ်ႈလမ်းဝႃႈ တေမီးမွၵ်ႈ 240 သႅၼ်ပျႃးၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ ၶိုၵ်ႉတွၼ်းမီးၼင်ႇၼႆၶႃႈ။ မႂ်ႇသုင်ၶႃႈ။